မိူဝ်ႈၵပ်ႉပီႇၵျွင်းၶဝ် ၵိၼ်ၶဝ်ႈၽၵ်းသွမ်းယဝ်ႉလီငၢမ်း ၶဝ်ၵေႃႈၸင်ႇပတ်းဢဝ်သၢၵ်ႈၶဝ်ႈၽၵ်းဢၼ်လိူဝ်ၸိူဝ်းၼၼ်ႉ ၽွၵ်ႇႁူမ်ႈၵၼ်သေ ၶိုၼ်းဢွၼ်ၵၼ်လၢင်ႉဝၢၼ်ႇ။ ၵမ်းၼၼ်ႉ ၵပ်ႉပီႇၵျွင်းၵေႃႉၼိုင်ႈ ၸင်ႇဢဝ်သၢၵ်ႈၶဝ်ႈၽၵ်းဢၼ်လိူဝ်ၸိူဝ်းၼၼ်ႉ ဢဝ်မႃးထွၵ်ႇပၼ်မႃ ႁႂ်ႈမႃသိုပ်ႇၵိၼ်ၶိုၼ်း။ ၶဵပ်ႇဢွၼ်ႇႁၼ်ၼင်ႇၼၼ်သေ ၸင်ႇသမ်ႉၶိုၼ်းဝူၼ်ႉထႅင်ႈၼႂ်းၸႂ်မၼ်းဝႃႈ ၵမ်းၼႆႉတႄႉ ၵဝ်တႃႉၶႂ်ႈၵိူတ်ႇပဵၼ်မႃလႃႈ၊ ယွၼ်ႉဝႃႈတေဢမ်ႇလႆႈလၢင်ႉဝၢၼ်ႇမိူၼ်ၵပ်ႉပီႇၵျွင်းၶဝ်။ မႃၵိၼ်သၢၵ်ႈၶဝ်ႈၽၵ်းၸိူဝ်းၼၼ်ႉယဝ်ႉ သမ်ႉၶိုၼ်းၵႂႃႇႁဵတ်းၼႃႈတီႈမၼ်း ၵႂႃႇပႂ်ႉတိၼ်ႁူဝ်ၶိုၼ်လႆ ၵႂႃႇပႂ်ႉႁဝ်ႇၵူၼ်းပႅၵ်ႇၼႃႈ ၸိူဝ်းဢၼ်ၶဝ်ႈမႃးၼႂ်းဝၢင်းၵျွင်း။ ၵမ်းၼႆႉ ၸင်ႇမီးမႅင်းမူၼ်းဝိၼ်မႃးတွမ်သၢၵ်ႈၶဝ်ႈၽၵ်းဢၼ်မႃၵိၼ်ယဝ်ႉၵႂႃႇၼၼ်ႉသေ ၶဵတ်ႇဢွၼ်ႇႁၼ်ၼင်ႇၼၼ် ၶိုၼ်းဝူၼ်ႉၼႂ်းၸႂ်မၼ်းထႅင်ႈဝႃႈ ဢလူဝ်း ၵဝ်တႃႉၶႂ်ႈၵိူတ်ႇပဵၼ်မႅင်းမူၼ်းလႃႈ။ ၵိူတ်ႇပဵၼ်မႅင်းမူၼ်းၼႆႉ ဢမ်ႇတၢပ်ႈလူဝ်ႇႁဵတ်းသင်ၵေႃႈ မီးတၢင်းၵိၼ် တင်းၼမ်တင်းလၢႆ ဢမ်ႇမီးဝၼ်းမူတ်း။ မိူဝ်ႈၽွင်းၶဵတ်ႇဢွၼ်ႇတိုၵ်ႉဝူၼ်ႉၼင်ႇၼၼ်သေ မႅင်းမူၼ်းသမ်ႉဝိၼ်မႃးတေႃႇၼႃႈမၼ်း၊ မၼ်းၵေႃႈၸင်ႇလၢၵ်ႈဢဝ်လိၼ်ႉမၼ်း မႅပ်ႈလႄးဢဝ်မႅင်းမူၼ်းၼၼ်ႉ ၶဝ်ႈမႃးၼႂ်းသူပ်းမၼ်း ၵိၼ်ၼင်ႇဝၢၼ်ၸႂ်ဝၢၼ်ၶေႃး။